RCSS/SSA ၸတ်းႁဵတ်းပၢင်လူင်ၵၢၼ်သွၼ် ၵၢၼ်ၸွႆႈၵူၼ်းၽၢႆႇပၢႆးယူႇလီ။ မိူဝ်ႈဝႃး ဝၼ်းထီႉ 5 လိူၼ်တီႇသႅမ်ႇပႃႇ ပီ 2025 ႁွင်ႈၵၢၼ်လူင်ၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈၸတ်းႁဵတ်းပၢင်လူင်ၵၢၼ်သွၼ် ၵၢၼ်ၸွႆႈၵူၼ်းၽၢႆႇပၢႆးယူႇလီၵူၼ်းမိူင်း ၸုပ်ႈ 1 ပီ 2025 တီႈငဝ်ႈၸိုင်ႈလွႆတႆးလႅင်း။ ပၢင်သွၼ်ၼႆႉ မီးလုၵ်ႈႁဵၼ်းတႆးလႄႈ ၸၢဝ်းၶိူဝ်း ၸၢႆးယိင်း ႁူမ်ႈ 21 ၵေႃႉ လႆႈၶိုၼ်ႈပၢင်သွၼ် ၶၢဝ်းတၢင်း 1 လိူၼ်သေ ၶတ်းၸႂ်သွၼ်ဢဝ်ပိင်ႇၺႃႇတၢင်းမေႃ လၢႆလၢႆလွင်ႈလႄႈ ယိူင်းဢၢၼ်းတႄႉ သင်လုၵ်ႈႁဵၼ်းၶဝ် ပွၵ်ႈမိူဝ်းၶိုၼ်း တီႈဝၢၼ်ႈၵိူတ်ႇမိူင်းၼွၼ်း ၽႂ်မၼ်း ပေႃးၼႆၵေႃႈ ႁႂ်ႈလႆႈသိုပ်ႇၸွႆႈထႅမ် သိုပ်ႇသွၼ်ပၼ်ၵူၼ်းႁိမ်းႁွမ်း။ မိူဝ်ႈမေႃယႃၽၢႆႇပၢႆးယူႇလီ RCSS/SSA လူဝ်ႇတၢင်းၸွႆႈထႅမ်ၼၼ်ႉၵေႃႈ ႁႂ်ႈပေႃးၸၢင်ႈၸွႆႈထႅမ်ၵၼ် ၼႂ်းၵၢၼ်ၽၢႆႇပၢႆးယူႇလီၼႆၵႂႃႇယူႇ။ ၼႂ်းဝၼ်းပၢင်လူင်ၵၢၼ်သွၼ်ၼၼ်ႉ မီးၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS လႄႈ ၶူးသွၼ်ၽၢႆႇပၢႆးပိင်ႇၺႃႇ ၽၢႆႇပၢႆးယူႇလီ ဢိၵ်ႇပႃးလုၵ်ႈႁဵၼ်း ၶဝ်ႈႁူမ်ႈတင်းမူတ်း မီး 62 ၵေႃႉပၢႆၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆ။